မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းသိုၵ်းတႆး SSPP/SSA ထူဝ်းၼႃႈသိုၵ်းၶဝ် ႁိပ်ႇဢဝ်ၶိုၼ်း ၼႃႈတီႈၼႂ်းဢိူင်ႇၼမ်ႉမႃႉ ဢၼ်ထုၵ်ႇၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်မႃးၽိုတ်ႉယူႇဝႆႉၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈပဵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 25 ၼၼ်ႉၼႆၶႃႈဢေႃႈ။ လႆႈႁူႉဝႃႈ ယူႇတီႈတပ်ႉသိုၵ်းၸိုင်ႈတႆး SSPP/SSA သေၼႆၶႃႈ လႆႈၸတ်းဢဝ်ႁႅင်းသိုၵ်းတင်းၼမ်သေ ထူဝ်းၼႃႈသိုၵ်းၶဝ် ႁိပ်ႇဢဝ်ၶိုၼ်း ၼႃႈတီႈၵဝ်ႇ တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မႃးၽိုတ်ႉႁိမ်ဢဝ်သေ ပၵ်းဝႆႉယူႇၼၼ်ႉ ၼႆ လႅင်ႈၶၢဝ်ႇပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေၼႆၶႃႈဢေႃႈ လႅင်ႈၶၢဝ်ႇပိုၼ်ႉတီႈၶဝ်လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 25 လိူၼ်မေႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တပ်ႉသိုၵ်းၸိုင်ႈတႆး SSPP/SSA လႆႈဢဝ်ဢဵၼ်ႁႅင်းၼပ်ႉႁူဝ်ပၢၵ်ႇၵေႃႉ ႁွတ်ႈထိုင်ဝႆႉတၢင်းဝၢၼ်ႈၶူဝ်ၼၢင်းၾႃႉၼႆၶႃႈဢေႃႈ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉသေယဝ်ႉ မႃးမိပ်ႇၸႂ်ႉႁႂ်ႈၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ထွႆဢွၵ်ႇပၼ်ၶိုၼ်းဢေႃႈၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈ ဢိူင်ႇၼမ်ႉမႃႉၶဝ် လႆႈၵူဝ်သိုၵ်းသွင်ၽၢႆႇ ၶိုၼ်းပဵၼ်ပၢင်တိုၵ်းၵၼ်မႃး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းၼႂ်းဢိူင်ႇၼမ်ႉမႃႉၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 25 ၼၼ်ႉၼႆၶႃႈဢေႃႈ ၽၢႆႇသိုၵ်း SSPP/SSA ၽႅဝ်မႃးမီးဝႆႉ တၢင်းပွတ်းၸိူဝ်း ၶူဝ်ၼၢင်းၾႃႉၼၼ်ႉဢေႃႈ။ ယဝ်ႉၵေႃႈ လႆႈငိၼ်းဝႃႈ ႁႅင်းသိုၵ်းတႆးၽႅဝ်မႃးၼမ်ၼႃႇၼႆဢေႃႈ။ ၵူၼ်းၼႂ်းဝၢၼ်ႈတႄႉၵေႃႈ ဢမ်ႇပႆႇမီးၽႂ်ပၢႆႈၼင်ႇၵဝ်ႇၶႃႈ။ တီႈၶဝ်မႃးႁူပ်ႉၵၼ်ၼၼ်ႉတႄႉၵေႃႈ မၼ်းၵႆဝၢၼ်ႈႁဝ်းယူႇဢိတ်းၼိုင်ႈ။ ပေႃးၶဝ်ဢုပ်ႇၵၼ်ဢမ်ႇလႆႈၼၼ်ႉတႄႉၵေႃႈ ပၢင်တိုၵ်းတႄႉ တေၸၢင်ႈပဵၼ်မႃးယူႇၶႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 25 ဢၼ်ၼၼ်ႉၵေႃႈပဵၼ် မိူဝ်ႈၼႂ်းဝၼ်းထီႉ 25 ထိုင် 29 ဢေႇပရႄႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈ ဢဝ်ဢဵၼ်ႁႅင်းၵူၼ်းၼပ်ႉႁူဝ်ပၢၵ်ႇသေ ႁွတ်ႈၽႅဝ်မႃးတဵၵ်းမိပ်ႇၸႂ်ႉႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ထွႆထွၼ်သိုၵ်းဢွၵ်ႇပၼ် တီႈၼႂ်းဢိူင်ႇၼမ်ႉမႃႉတင်းသဵင်ႈသေ ႁႂ်ႈၶၢႆႉၵႂႃႇယူႇ ၽၢႆႇပုၼ်ႉတၢင်းၵေးသီးၼမ်ႉၼၼ်ႉမူတ်းမူတ်းၼႆသေ သွင်ပႃႈသွင်ၽၢႆႇ ႁူပ်ႉဢုပ်ႇဢူဝ်းၵၼ်သေသေတႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇမီးၶေႃႈလႆႈၸႂ်တူၵ်းလူင်းသင်ၵၼ်မႃး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဝၢႆးသေ တင်းသွင်ပႃႈသွင်ၽၢႆႇ လႆႈမီးလွင်ႈ ပဵၼ်ပၢင်တိုၵ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃၼႃႈလိၼ် တီႈၼႂ်းထုင်ႉဢိူင်ႇၼမ်ႉမႃႉ ဢၼ်မီးမေႃႇထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ မိူဝ်ႈၼႂ်းဝၼ်းထီႉ 29 ဢေႇပရႄႇ ပူၼ်ႉမႃးၼၼ်ႉယဝ်ႉ။ ၼႂ်းလိူၼ်မေႇ 3 ဝၼ်းၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ်မိပ်ႇမႃးၼႆၶႃႈဢေႃႈ ၸႂ်ႉႁႂ်ႈၵူၼ်းသိုၵ်း SSPP ထွႆထွၼ်ဢွၵ်ႇပၼ် တီႈလွႆငိုၼ်းၼႆၶႃႈ။ ဢၼ်ၼၼ်ႉၵေႃႈ ႁိမ်းမေႃႇၵိူဝ်ၼႆၶႃႈဢေႃႈ ၸႄႈဝဵင်းသီႇပေႃႉၼၼ်ႉသေ သိုၵ်းၵူဝ်းၵၢင်ႉ MNDAA ၸတ်းသိုၵ်းမႃးၼႆၶႃႈဢေႃႈ ၵၢၼ်ၶိုၼ်ႈယိုဝ်းသၢႆသိုၵ်း SSPP သေယဝ်ႉ လႆႈထုၵ်ႇ SSPP ယိုဝ်းတၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ယိုဝ်းတၢႆလႆႈသိုၵ်းၵူဝ်းၵၢင်ႉသွင်ၵေႃႉ တင်းၵွင်ႈသွင်လဝ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းလိူၼ်မေႇ 10 ဝၼ်းၼၼ်ႉၵေႃႈၼႆၶႃႈ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေ ၵႂႃႇဝႅတ်ႉ တဵၵ်းမိပ်ႇႁႂ်ႈသိုၵ်းတႆး SSPP/SSA ထွႆထွၼ်ဢွၵ်ႇပၼ် တီႈၼႂ်းထုင်ႉသွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းပိုၼ်ႉတီႈၼၼ်ႉၼႆၶႃႈဢေႃႈ ထႅင်ႈလၢႆလၢႆဢွင်ႈတီႈသေ ဢၼ်ၼႆႉၵေႃႈ ၸုတ်ႇၽဝ်ပႅတ်ႈ ပၢင်သဝ်း SSPP/SSA ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ တပ်ႉသိုၵ်းၸိုင်ႈတႆး SSPP/SSA လႄႈတင်း သိုၵ်းၵူဝ်းၵၢင်ႉ MNDAA ၼႆႉ ပဵၼ်ဝႆႉဢူၺ်းလီၵၼ်သေ ပဵၼ်လုၵ်ႈၸုမ်း FPNCC ဢၼ်သိုၵ်းဝႃႉ UWSA ၶဝ် ဢွၼ်ႁူဝ်ဝႆႉၼင်ႇၵၼ်သေတႃႉ ဝၢႆးပၢင်တိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼႆၶႃႈဢေႃႈ။ ဢၼ်ပဵၼ်ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ သိုၵ်းပလွင် TNLA၊ သိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းတႆး SSPP/SSA သီႇၸုမ်းၼႆႉ ၵႆႉပဵၼ်ၼႆၶႃႈဢေႃႈ ပၼ်ႁႃလွင်ႈၼႃႈလိၼ်ၵၼ်မႃး ဢမ်ႇယဝ်ႉဢမ်ႇဝၢႆး တေႃႇထိုင်တေႃႈလဵဝ် ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈႁူႉႁၼ်ၸွမ်းၼင်ႇ ဢၼ်လႆႈပဵၼ်ၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃး ၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း တပ်ႉသိုၵ်းဝႃႉ UWSA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လၢတ်ႈဝႃႈ ပေႃးဢမ်ႇပၼ်လႆႈၵူၼ်းသိုၵ်းမႂ်ႇၵေႃႈၼႆၶႃႈ တေၵဵပ်းသိုၵ်းလုၵ်ႈဢွၼ်ႇ တီႈၸႄႈဝဵင်းတၢင်ႉယၢၼ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းဝႃႉ UWSA ႁွင်ႉပၢင်ၵုမ် ႁူဝ်ဝၢၼ်ႈႁူဝ်ဢိူင်ႇ ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉသေၼႆၶႃႈ လၢတ်ႈဝႃႈ ပေႃးဢမ်ႇႁႃပၼ်လႆႈ ၵူၼ်းသိုၵ်းမႂ်ႇၵေႃႈ တေၵဵပ်းလုၵ်ႈဢွၼ်ႇႁဵတ်းသိုၵ်းဢဝ်ၼႆလႄႈ ပေႃႈမႄႈၵူၼ်းမိူင်းတၢင်းဢၼ်ၼႆႉၵေႃႈ တွင်းပၢၼ်ႇယွမ်းၼွမ်းယူႇၵေႃႈ ၶိုင်တဵၵ်းတဵင် ႁႂ်ႈၵဵပ်းသိုၵ်းမႂ်ႇယူႇတိၵ်းတိၵ်း ဝႃႈၼင်ႇၼႆၼႆၶႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 22 5 လိူၼ် 2025 ၼၼ်ႉၼႆၶႃႈ ဢဝ်ၽူႈမီးပုၼ်ႈၽွၼ်းၼႂ်းတပ်ႉသိုၵ်းဝႃႉ UWSA လုင်းလူႇဢွၼ်ႁူဝ်လုၵ်ႈၸုမ်းမႃးႁႃႈၵေႃႉၼႆၶႃႈ ဢွၵ်ႇမႃးႁွင်ႉဢဝ်ၵူၼ်းဝၢၼ်ႈဝဵင်းမႂ်ႇ ၸႄႈဝဵင်းတၢင်ႉယၢၼ်း ၶိုၼ်ႈပၢင်ၵုမ်သေယဝ်ႉ လႆႈမၵ်းမၼ်ႈပၼ် ဢၼ်ၼႆႉၵေႃႈ လႆႈမၵ်းမၼ်ႈဝၼ်းဝႆႉဝႃႈ ပေႃးထိုင်မႃးၼႂ်းဝၼ်းထီႉ 22 5 လိူၼ် 2025 ၼႆႉၼႆၼႆၶႃႈ ဢၼ်ၼႆႉၵေႃႈ တေလႆႈဢၢပ်ႈပၼ်ၵူၼ်းသိုၵ်းမႂ်ႇပၼ် ဢၼ်ဝႃႈၼၼ်ႉ သင်ဝႃႈဢမ်ႇပၼ်လႆႈၼႆၸိုင် တေၵဵပ်းဢဝ်လုၵ်ႈဢွၼ်ႇၼၢင်းယိင်း ၵူၼ်းၸၢႆးႁႂ်ႈမႃးပၼ်ဢဝ် ဝႃႈၼႆၼႆၶႃႈ။ သင်ၸိူဝ်ႉဝႃႈဢမ်ႇႁႃပၼ်လႆႈထႅင်ႈၼႆၼႆၶႃႈ ဢၼ်ၼႆႉၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ်ၼႆၶႃႈဢေႃႈ ၵႂႃႇၵႄႈလိတ်ႈလွင်ႈၼႆႉတီႈၵုမ်ႇပၼီႇ ဢၼ်ၼႆႉၵေႃႈ ၵုမ်ႇပၼီႇႁူင်းပိၼ်းၼႆၶႃႈဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈသိုၵ်းဝႃႉ UWSA ၶဝ်ယွၼ်းၵူၼ်းသိုၵ်းမႂ်ႇမႃးၼၼ်ႉသေၼႆၶႃႈဢေႃႈ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းဢိူင်ႇ ၸႄႈဝဵင်းတၢင်ႉယၢၼ်းၶဝ် လႆႈတွင်းပၢၼ်ႇယွမ်းၼွမ်း ၸူးထိုင်တီႈတပ်ႉသိုၵ်းဝႃႉ UWSA ယဝ်ႉသေ ယွၼ်းဝႃႈ ၵူၼ်းၼႂ်းဝၢၼ်ႈလႆႈႁဵတ်းသိုၵ်းတႆးဝႆႉယဝ်ႉ တႃႇတေၵႂႃႇႁဵတ်းသိုၵ်းဝႃႉၼႆၼႆၶႃႈဢေႃႈ ႁဝ်းၶႃႈမီးလွင်ႈယၢပ်ႇၽိုတ်ႇဝႆႉဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈဝဵင်းမႂ်ႇၼႆၶႃႈဢေႃႈ ဢၼ်ၵႂႃႇၶိုၼ်ႈပၢင်ၵုမ်ၼၼ်ႉ လၢတ်ႈတီႈသိုဝ်ႇၶၢဝ်ႇ Shan State Channel ဝႃႈ မိူဝ်ႈပၢင်ၵုမ်ဝၼ်းထီႉ 16 5 လိူၼ် 2025 ပူၼ်ႉမႃးၼၼ်ႉ ၶဝ်လၢတ်ႈဝႃႈ တေပၼ်ၶၢဝ်းယၢမ်း 1 ဝူင်ႈၼႆဢေႃႈ။ ၶဝ်လၢတ်ႈဝႆႉဝႃႈ ပေႃး 10 လင်ႁိူၼ်းၼႆႉၼႆၶႃႈ တေလႆႈပၼ်ၵူၼ်းသိုၵ်းမႂ်ႇၶဝ်ၼိုင်ႈၵေႃႉ ႁဵတ်းၼၼ်သေ တဵမ်ဝၼ်းဢၼ်ၶဝ်လၢတ်ႈယဝ်ႉလႄႈ ၶဝ်ၶိုၼ်းမႃးႁွင်ႉပၢင်ၵုမ်ထႅင်ႈ။ ၽၢႆႇႁဝ်းၶႃႈၵူၼ်းမိူင်းၵေႃႈ လၢတ်ႈၼႄၶိုၼ်းဝႃႈ ဢမ်ႇႁႃၵူၼ်းသိုၵ်းမႂ်ႇလႆႈသေဢိတ်းၶႃႈ။ ၵူၼ်းဢၼ်မီးဝႆႉၼႆႉၵေႃႈ ႁဵတ်းသိုၵ်းတႆးဝႆႉမူတ်းယဝ်ႉၼႆ ယွၼ်းတွင်းပၢၼ်ႇဝႆႉသေတႃႉၵေႃႈ ၽၢႆႇၶဝ်ၶိုၼ်းလၢတ်ႈဝႃႈ ပေႃးဢမ်ႇမီးၵူၼ်းသိုၵ်းမႂ်ႇၵေႃႈၼႆၶႃႈဢေႃႈ ဢၼ်ၼႆႉၵေႃႈ တေလႆႈႁႃပၼ်သိုၵ်းလုၵ်ႈဢွၼ်ႇ ဢၼ်ၼႆႉၵေႃႈ သင်ဝႃႈဢမ်ႇပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉၼႆၶႃႈ တီႈၵုမ်ႇပၼီႇႁူင်းပိၼ်းၼႆၶႃႈဢေႃႈ ႁင်းၵူၺ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းလူင်ဢိူင်ႇၵေႃႉၼိုင်ႈၵေႃႈလၢတ်ႈဝႃႈ ၵွပ်ႈဝႃႈႁဝ်းၶႃႈၵေႃႈပဵၼ်ၵူၼ်းလူင်ၼႆၶႃႈဢေႃႈ ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းသူၼ်ၵေႃႉၼိုင်ႈသေၼႆၶႃႈ လႆႈၸွမ်းႁႃၵႄႈလိတ်ႈလွင်ႈၼႆႉ ၵူႈတီႈၵူႈၽၢႆႇယူႇၶႃႈဢေႃႈ။ ၽၢႆႇၼိုင်ႈၵေႃႈ တပ်ႉသိုၵ်းဝႃႉ UWSA ၶဝ် ၵမ်းၵမ်းႁွင်ႉပၢင်ၵုမ်သွင်လွင်ႈၵူၼ်းသိုၵ်းမႂ်ႇယူႇ။ ၼႂ်းဝၢၼ်ႈႁဝ်းၶႃႈၼႆႉ ဢမ်ႇၶႂ်ႈမီးၵူၼ်းၸၢႆးဢၼ်ႁႃလဵင်ႉၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်းယဝ်ႉၶႃႈၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈႁဝ်းၶႃႈၵေႃႈ ပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းဢိူင်ႇၵေႃႉၼိုင်ႈသေယဝ်ႉလႄႈ ဢမ်ႇၸၢင်ႈဝႄႈၼႆၶႃႈဢေႃႈ ၵႃႈတေလႆႈၸုၵ်းၽၢႆႇၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈသေ ၵႄႈလိတ်ႈၵႂႃႇဢေႃႈ။ ၶဝ်တႄႉမီးၵွင်ႈ ႁဝ်းသမ်ႉမီးသူပ်း ၵႃႈလႆႈၶတ်းၸႂ် ၵႄႈလိတ်ႈပၼ်ႁႃၼႆႉယူႇၶႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဢဝ်လွင်ႈတၢင်း ဢဝ်လွင်ႈတွင်းပၢၼ်ႇၼႆၶႃႈဢေႃႈ ဢဝ်လွင်ႈတၢင်းပတိၶၢတ်ႈ ၽႅၼ်သိုၵ်း 1027 သေၼႆၶႃႈ ယဝ်ႉၼႆၶႃႈဢေႃႈ တပ်ႉသိုၵ်းဝႃႉ UWSA လႆႈၶဝ်ႈမႃးၼႂ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇသေ လႆႈတႄႇၸတ်းႁဵတ်းပၢင်ႁူပ်ႉ ဝႃႈ ဢၼ်ၼႆႉၵေႃႈ လႆႈတႄႇၸတ်းႁဵတ်းပၢင်ႁူပ်ႉၵူၼ်းမိူင်းတၢင်ႉယၢၼ်းသေယဝ်ႉ လၢတ်ႈဝႃႈ လွင်ႈတၢင်းဢၼ်ၶဝ်ၶဝ်ႈမႃးၼႆႉ ပဵၼ်တႃႇဢဝ်မႃးဢဝ်ႁူမ်ႇလူမ်ႈ ပေႃႈမႄႈၵူၼ်းမိူင်းၵူၺ်း ဢမ်ႇၸႂ်ႈတႃႇမႃးၵဵပ်းၵူၼ်းသိုၵ်းမႂ်ႇ ဢမ်ႇၸႂ်ႈတႃႇမႃးၵဵပ်းၶွၼ်ႇ ဢမ်ႇၸႂ်ႈဝႃႈ တႃႇမႃးပၼ်တၢင်းလိူတ်ႇမႆႈၵူၼ်းမိူင်း ယၢမ်ႈဝႃႈၼႆဝႆႉသေတႃႉ ယၢမ်းလဵဝ် ၵႆႉၵႆႉၵဵပ်းၵူၼ်းသိုၵ်းမႂ်ႇ လွၵ်ႇငိုတ်ႈၵူၼ်းလူင်ဢိူင်ႇၼႆၶႃႈဢေႃႈ ၵူၼ်းလူင်ဝၢၼ်ႈၶဝ်လႄႈ ၵူၼ်းမိူင်းမီးတၢင်းယၢပ်ႇၽိုတ်ႇႁၢဝ်ႈႁႅင်းဝႆႉတႄႉတႄႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၽၢႆႇတၢင်းတႆးထီႇဝီႇဢွၼ်ႇလၢႆးၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃးၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ဢၼ်လႆႈပဵၼ်ပွင်ႇၵႂၢမ်းၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇဢၼ်လႆႈပီႈၼွင်ႉၶဝ်လႆႈႁၼ်ယူႇတီႈၼႂ်း သူဝ်ႇသျႄႇမီႇတီႇယႃႇ ၾဵတ်ႉသ်ပုၵ်ႉ တေၸဝ်ႈၵႂႃႇၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉဝၢႆးသေ ၸွၼ်ႈ ဢၼ်ၼႆႉၵေႃႈ ၸၼ်ႉငဝ်ႈငုၼ်းသိုၵ်းတႆး RCSS SSA လႄႈတင်း ၽၢႆႇတၢင်း SSPP SSA ပိုၼ်ၽၢဝ်ႇၵိုတ်းတိုၵ်းၵၼ်ယဝ်ႉ ဢမ်ႇႁိုင်လႆႈႁၼ် ၸဝ်ႈတႃႇဢူး လႄႈတင်း ၸဝ်ႈၸၢႆးသူႉ သွင်ၸဝ်ႈႁူပ်ႉၵၼ်ဝႆႉယဝ်ႉၼႆၶႃႈဢေႃႈ။ ႁူမ်ႈၵၼ်ႁွင်ႉၽဵင်းၵႂၢမ်းၼႄ ပီႈၼွင်ႉတႆးယၢၼ်မိူင်း တီႈဝဵင်းလူင်ၵဵင်းမႆႇ မိူဝ်ႈၶမ်ႈၼႂ်းဝၼ်းထီႉ 25 5 လိူၼ် 2025 ပူၼ်ႉမႃးၼၼ်ႉ ပဵၼ်ဢၼ်ငိၼ်းပီတိ ႁူမ်ၸူမ်းၸွမ်းတႄႉတႄႉသေၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႄပၼ်လွင်ႈၸမ်ၸႂ် သိုၵ်းတႆးသွင်ၸုမ်းမႃးလွႆးလွႆး ၸွမ်းၼင်ႇဢၼ်ၵူၼ်းမိူင်းတႆးမုင်ႈမွင်းႁၼ်ၼၼ်ႉယူႇ ဝႃႈၼင်ႇၼႆၼႆၶႃႈ။ ၵူၺ်းၵႃႈဝႃႈ ယွၼ်ႉၸိူင်ႉၼၼ်သေတႃႉၼႆၶႃႈဢေႃႈ ဢၼ်ၼႆႉၵေႃႈ မီးၶေႃႈယွၼ်းထိုင် ၸဝ်ႈသိုၵ်းလူင်ၸၢႆးသူး SSPP ႁႃႈၶေႃႈ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ လႆႈဢိင်ဢဝ်မႃးၸွမ်းၼင်ႇဢၼ်လႆႈပဵၼ်ၸၢႆးၸၢႆးသိုဝ်ႇႁၼ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ၼႂ်းႁႃႈၶေႃႈၼၼ်ႉတႄႉၵေႃႈ ၶေႃႈထီႉၼိုင်ႈ တေဝႃႈ ၼိုင်ႈ ႁႂ်ႈၸဝ်ႈသိုၵ်းလူင်ၸၢႆးသူးၼႆၶႃႈဢေႃႈ မီးဢႃႇၼႃႇတႅပ်းတတ်းလၢတ်ႈလႆႈၶႆႈၸၢင်ႈ ၼႂ်းမုၵ်ႉၸုမ်း SSPP SSA တင်းမူတ်းလႆႈသေၵမ်းၼႆၶႃႈ။ ဢၼ်ပဵၼ်ၶေႃႈထီႉသွင်မႃးၵေႃႈ ႁႂ်ႈၸုမ်း SSPP ၶၢမ်ႈပူၼ်ႉလႆႈ ပရိယႄႇ ၶိင်းသႅင်ဝႃႉလႄႈ ၸေႃးမိူင်းၸုမ်းဝႃႉ ၶၼ်ၶၼ်ဝႆးဝႆးသေၵမ်း ဝႃႈၼင်ႇၼႆၶႃႈဢေႃႈ။ ၶေႃႈမၢႆသၢမ်မႃးၵေႃႈ ႁႂ်ႈၸုမ်း SSPP SSA ၶၢမ်ႈပူၼ်ႉလႆႈ ပရိယႄႇၽူႈၶဵၼ် ဢၼ်တေမႃးယႃႉၵဝ်းၼႂ်းၵႄႈႁဝ်း သွင်သၢမ်ၸုမ်း ၼႆႉသေၵမ်းၼႆၶႃႈ။ မႃးၶေႃႈထီႉႁႃႈၵေႃႈ တေဝႃႈ ႁႂ်ႈၸုမ်း SSPP SSA မူၼ်ႉမႄးၵၼ်လႆႈ ၵူၼ်းၼႂ်းၸုမ်း SSPP SSA ၵမ်ႈၽွင်ႈ ဢၼ်တိုၵ်ႉငိူဝ်ႈသေ ၶႂ်ႈႁူမ်ႈႁွမ်းပိူၼ်ႈယဝ်ႉ ႁၼ်ၽိတ်းၶိူဝ်းတူဝ်ၵဝ်ႇယူႇၼၼ်ႉသေၵမ်းၼႆၶႃႈဢေႃႈ။ ယဝ်ႉၵေႃႈ မႃးၶေႃႈမၢႆႁႃႈၵေႃႈ တေဝႃႈ ႁႂ်ႈၸုမ်း SSPP SSA ၵူႈၸဝ်ႈၵူႈၵေႃႉၼႆၶႃႈဢေႃႈ ဢၼ်ၼႆႉၵေႃႈ ႁႂ်ႈႁၵ်ႉပႅင်းၽႅၼ်ႇလိၼ်ၸိူဝ်ႉၸၢတ်ႈႁဝ်း ယဝ်ႉ ဢၼ်ၼႆႉၵေႃႈ ႁူမ်ႈၵၼ်ၵႅတ်ႇၶႄ မိူၼ်ၵၼ်တင်းသွင်ၸုမ်းသေၵမ်း ဝႃႈၼင်ႇၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ၸၢႆးၸၢႆးသိုဝ်ႇႁၢၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈတႅမ်ႈတၢင်ႇဝႆႉ ၵၢင်ၸႂ်ႁဝ်းၶႃႈၵူၼ်းမိူင်း တိုၵ်းယွၼ်းထိုင် ၸဝ်ႈသိုၵ်းလူင်ၸၢႆးသူး ႁႂ်ႈမီးဢႃႇၼႃႇ မိူဝ်းသူၼ်းတုမ်ၼႆၶႃႈဢေႃႈ လႆႈၼႂ်းၸုမ်းတူဝ်ၵဝ်ႇသေၵမ်းၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ၸၢႆးၸၢႆးသိုဝ်ႇႁၢၼ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ၶႃႈ လူဝ်ႇၸွင်ႇမီးၶေႃႈတိုၵ်းယွၼ်းတၢင်းႁၼ်ထိုင် ၸိူင်ႉၼင်ႇၼႆယူႇၶႃႈႁိုဝ်ၼႆၵေႃႈ ပီႈၼွင်ႉၶဝ် တႅမ်ႈမွၵ်ႇလၢတ်ႈၼႄဝႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။